မႂ်ႇသုင်ၶႃႈ မႂ်ႇသုင်ၼႆၶႃႈ မႂ်ႇသုင်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆၶႃႈၼေႃႈ။ တီႈယူႇတီႈၼႂ်းမိူင်းၸိုင်ႈတႆးၵေႃႈလီ ယူႇၼႂ်းမိူင်းၸိုင်ႈထႆးၵေႃႈလီ ၼႆၶႃႈၼေႃႈ။ ၼႂ်းဝၼ်းထီႉ 6 လိူၼ်ထီႉ 5 ပီဢင်းၵိတ်ႉ 2019 ၼႆၶႃႈၼေႃႈ။ ၶၢဝ်းယၢမ်း 9 မူင်း 45 မိၼိတ်ႉ ၼႆၶႃႈၼေႃႈ ၼႂ်းၸိုင်ႈထႆး ၼႆၶႃႈၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉမႃးၺႃးၵၼ် ၼႆၶႃႈၼေႃႈ တင်းၶႃႈ ၸၢႆးယွတ်ႈၼုမ်ႇ ဝဵင်းလၢင်းၶိူဝ်း ၼႆၶႃႈၼေႃႈ။ ပွင်ႇဝႃႈ ပီႈၼွင်ႉၽူႈပၼ်ႁႅင်း ၼႆၶႃႈၼေႃႈ တၢင်းယူႇထုပ်ႉၵေႃႈလီ တၢင်းၾဵတ်ႉပုၵ်ႉၵေႃႈလီ ၼႆၶႃႈၼေႃႈ လႆႈပႂ်ႉပၼ်ႁႅင်း ၶႃႈ ၸၢႆးယွတ်ႈၼုမ်ႇယူႇ ၼႆၶႃႈၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉမႃးၺႃးၵၼ် ၼႆၶႃႈၼေႃႈ မႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ် ၼႆၶႃႈၼေႃႈ။ ၵေႃႈလႆႈလၢတ်ႈၵၼ် ၵူႈဝၼ်းၵူႈဝၼ်း ၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ဢမ်ႇလၢတ်ႈ ဢမ်ႇဢုပ်ႇၵၼ် ၼႆၶႃႈၼေႃႈ ႁဝ်းၶႃႈၵေႃႈ ဢမ်ႇႁူႉ ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈ မီးသင်ၵေႃႈ လူဝ်ႇလႆႈမႃးလၢတ်ႈၼႄၵၼ် ၼႆၶႃႈၼေႃႈ။ ၼိုင်ႈၵေႃႉႁူႉၼိုင်ႈဢိတ်း ၼႆၶႃႈၼေႃႈ။ ၼိုင်ႈၵေႃႉႁၼ်ၼိုင်ႈဢိတ်းၵေႃႈ မႃးဢုပ်ႇ မႃးလၢတ်ႈၵၼ် ၼႆၶႃႈၼေႃႈ။ ၼႆႁဝ်းၶႃႈ တေလႆႈႁူႉ တၼ်းပိူၼ်ႈၵႂႃႇၼၼ်ႉ ၼႆၶႃႈၼေႃႈ ဝႃႈ ပိူၼ်ႈယူႇၵိၼ်ၸိူင်ႉႁိုဝ် ၼႆၶႃႈၼေႃႈ ဝႃႈပိူၼ်ႈႁဵတ်းၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇတွၼ်ႈထီႉၼိုင်ႈ ၼႆၶႃႈၼေႃႈ မိူဝ်ႈၼႆႉၶႃႈ တီႈမိူင်းတႆး ၼႂ်းမိူင်းၸိုင်ႈတႆးႁဝ်းၶႃႈ ၼႆၶႃႈၼေႃႈ မိူင်းတႆးပွတ်းႁွင်ႇ ၼႆၶႃႈၼေႃႈ လႆႈမီးပၢင်တိုၵ်းၵၼ်ထႅင်ႈယဝ်ႉ ၼႆၶႃႈၼေႃႈ။ ဢေႃႈ မိူၼ်ၸိူင်ႉၶႃႈဝူၼ်ႉ မိူၼ်ၸိူင်ႉၶႃႈလၢတ်ႈဝႆႉၼၼ်ႉ ၼႆၶႃႈၼေႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉ ပႆႇၵတ်းယဵၼ် ၼႆၶႃႈၼေႃႈ ပႆႇၵတ်းယဵၼ် မီးပၢင်တိုၵ်းယူႇ ၵူႈမိုဝ်ႉၵူႈဝၼ်း ၼႆၶႃႈၼေႃႈ တီႈၼိုင်ႈယဝ်ႉတီႈၼိုင်ႈ ၼႆၶႃႈၼေႃႈ။ မိူဝ်ႈၼႆႉၶႃႈ သဵင်ၵွင်ႈသဵင်မၢၵ်ႇ ႁုၼ်ႈႁႅင်းဝႆႉတီႈ ဝၢၼ်ႈၼႃးပဵင်းၸၢၼ်း ဢိူင်ႇလူင်မိူင်း ဢိူင်ႇလူင်မူႇ ၼႆၶႃႈၼေႃႈ ၸႄႈဝဵင်းတၢင်ႉယၢၼ်း ၼႆၶႃႈၼေႃႈ။ ၶၢဝ်းယၢမ်းဝၢႆးဝၼ်း ၼႆၶႃႈၼေႃႈ 2 မူင်း 32 မိၼိတ်ႉ ၼႆၶႃႈၼေႃႈ တေႃႇႁွတ်ႈထိုင်ၶၢဝ်းယၢမ်း ႁူဝ်ၶမ်ႈ 5 မူင်းပၢႆ ၼႆယဝ်ႉ ၼႆၶႃႈၼေႃႈ။ မိူဝ်ႈၼႆႉၶႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁႆး ၼႆၶႃႈၼေႃႈ ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ၼႆၶႃႈၼေႃႈ တီႈဢိူင်ႇလူင်မူႇ ၼႆၶႃႈၼေႃႈ ၸႄႈဝဵင်းတၢင်ႉယၢၼ်း ၼႆၶႃႈၼေႃႈ။ ၶၢဝ်းယၢမ်း ဝၢႆးဝၼ်း 2 မူင်း 32 မိၼိတ်ႉ ၼႆၶႃႈၼေႃႈ တေႃႇထိုင် ႁွတ်ႈမႃးၶၢဝ်းယၢမ်း ႁူဝ်ၶမ်ႈ 5 မူင်းပၢႆ ၼႆၶႃႈၼေႃႈ ပဵၼ်ပၢင်တိုၵ်းၵၼ် လၢႆၸူဝ်ႈမူင်း ၼႆၶႃႈၼေႃႈ။ တပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP SSA လႆႈပိုတ်းယိုဝ်းၵၼ် ႁၢဝ်ႈႁႅင်း တီႈႁိမ်း ဝၢၼ်ႈၼႃးပဵင်းၸၢၼ်း ဢိူင်ႇလူင်မူႇ ၸႄႈဝဵင်းတၢင်ႉယၢၼ်း ၼႆၶႃႈၼေႃႈ။ ယွၼ်ႉသိုၵ်းမၢၼ်ႈ လုၵ်ႉတၢင်းဝၢၼ်ႈလူင်သိူဝ်သေ ၽိုတ်ႉၶဝ်ႈၸူး တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP SSA လႄႈ လႆႈပဵၼ်ပၢင်တိုၵ်းၵၼ် ၼႂ်းၼႃႈတီႈထုင်ႉၼၼ်ႉ ပဵၼ်ၸႄႈတွၼ်ႈဢၼ် တပ်ႉသိုၵ်းၸိုင်ႈတႆး ဢဵၼ်ႁႅင်း 2000 ပၢႆ တူင်ႉၼိုင်တင်းၼမ်လႄႈ သင်မၢၼ်ႈ သင်တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ သိုပ်ႇထႅမ်ႁႅင်းသိုၵ်းၶိုၼ်ႈမႃးထႅင်ႈ ၵေႃႈတေပဵၼ်ပၢင်တိုၵ်းၵၼ်ၵႂႃႇထႅင်ႈ ၼႆၶႃႈၼေႃႈ။ ၼႂ်းပိုၼ်ႉတီႈၼၼ်ႉၶႃႈ မၼ်းပဵၼ်တီႈယူႇၶွင်တပ်ႉသိုၵ်းၸိုင်ႈတႆး ၼႆၶႃႈၼေႃႈ။ တပ်ႉသိုၵ်းၸိုင်ႈတႆး SSPP SSA ၼႆၶႃႈၼေႃႈ လႆႈၵုမ်းၵမ်ဝႆႉ ၼႆၶႃႈၼေႃႈ။ ၵမ်းၼႆႉ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉ လုၵ်ႉတၢင်းဝၢၼ်ႈလူင်သိူဝ် ၼႆၶႃႈၼေႃႈ။ ဢေႃႈ ဝၢၼ်ႈလူင်သိူဝ် ယဝ်ႉၶိုၼ်ႈမႃးပိုတ်းယိုဝ်း တပ်ႉသိုၵ်းၸိုင်ႈတႆး SSPP SSA ၼႆၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ် ၼႆၶႃႈၼေႃႈ။ မိူဝ်ႈၼႆႉၶႃႈ မိူဝ်ႈၼႆႉ တင်ႈတႄႇၶၢဝ်းယၢမ်း 2 မူင်း 32 မိၼိတ်ႉ ၼႆၶႃႈၼေႃႈ ထိုင် 5 မူင်းပၢႆ ၼႆၶႃႈၼေႃႈ။ ဢေႃႈ 2 မူင်းဝၢႆးဝၼ်း ထိုင် 5 မူင်းပၢႆၵၢင်ၶမ်ႈၶႃႈ ပီႈၼွင်ႉၵၼ်ႁႃႉ။ တႄႉလွင်ႈပဵၼ်လွင်ႈတၢႆလွင်ႈၸဵပ်းၼႆႉတႄႉ ဢမ်ႇပႆႇႁူႉ ၼႆၶႃႈၼေႃႈ။ ဢေႃႈ ၵေႃႈဢဝ်ၶၢဝ်ႇတီႈပိူၼ်ႈႁင်းၼႆႉၶႃႈၼေႃႈ။ လႆႈႁူႉၶၢဝ်ႇမႃး မီးၸိူင်ႉၼႆ ၼႆၶႃႈၼေႃႈ။ ၵေႃႈပေႃးထွမ်ႇတူၺ်းၵၼ်ထႅင်ႈ ၼႆၶႃႈၼေႃႈ ဝႃႈ တေပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆၶႃႈၼေႃႈ။ လွင်ႈပၢင်တိုၵ်းၼႆႉ တေမီးတၢင်းလႂ်ၼႆၶႃႈၼေႃႈ။ မၼ်းမီးယူႇၵူႈဝၼ်းၶႃႈ ပၢင်တိုၵ်းၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၶႃႈ။ ပေႃးဝႃႈဝၢၼ်ႈမိူင်းဢမ်ႇၵတ်းယဵၼ်ၼႆၶႃႈၼေႃႈ ဝၢၼ်ႈမိူင်းဢမ်ႇၵတ်းယဵၼ်ၵေႃႈ တေလႆႈမီးပၢင်တိုၵ်းတိၵ်းတိၵ်းၼႆၶႃႈၼေႃႈ။ ဝႃႈသိုၵ်းသိူဝ်ၵေႃႈ မီးလၢႆမူႇလၢႆၸုမ်းၼႆၶႃႈၼေႃႈ။ ဝႃႈသိုၵ်း RCSS ၶူဝ်းလၢႆးၼႆၶႃႈၼေႃႈ SSPP ၶူဝ်းၶဵဝ်ၼႆၶႃႈၼေႃႈ။ သိုၵ်းၵေႃႈမီးတင်းၼမ်တင်းလၢႆၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇတွၼ်ႈၼိုင်ႈ ဢေႃႈၶႃႈ ၵေႃႈမႃး မႃးထွမ်ႇထွင်ႇ ႁူဝ်ၶၢဝ်ႇၶေႃႈထီႉသွင်ၼႆၶႃႈၼေႃႈ။ ႁူဝ်ၶၢဝ်ႇၶေႃႈထီႉသွင်ၼႆႉၵေႃႈ ပီႈၼွင်ႉၵလႃးႁဝ်းၶႃႈ ပီႈၼွင်ႉၵလႃး တီႈၵူၼ်းထႆးႁွင်ႉပိူၼ်ႈဝႃႈ ရူဝ်ႇႁိၼ်းယႃးၼႆၶႃႈၼႃႇ ရူဝ်ႇႁိၼ်းယႃး ၵလႃးတီႈယူႇမိူင်းရၶႅင်ႇၶႃႈ ယူႇတီႈမိူင်းရၶႅင်ႇ တီႈဢဝ်ပၢႆႈၽေးသိုၵ်းသိူဝ် တီႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈၼၼ်ႉၶႃႈၼႃႇ တင်းသိုၵ်းရၶႅင်ႇ AA ယဝ်ႉလႄႈ ယူႇၼႂ်းဝၢၼ်ႈၼႂ်းမိူင်းဢမ်ႇလႆႈၶႃႈ ပၢႆႈၶႃႈ ပၢႆႈၽေးသိုၵ်းသိူဝ်ၶႃႈ ပေႃးဢမ်ႇပၢႆႈၵေႃႈတၢႆၶႃႈ ဢေႃႈ တၢႆပေႃးဢမ်ႇပၢႆႈ ပိူၼ်ႈၽဝ်ဝၢၼ်ႈၽဝ်ႁိူၼ်း ၶႃႈတၢႆႁႅမ်တၢႆ ၵေႃႈတေလႆႈပၢႆႈၶႃႈ။ ပၢႆႈၵႂႃႇယူႇတၢင်းမိူင်းလႃႈလႃႈၼႆႉ ၵႂႃႇယူႇတၢင်းမိူင်းဘင်ႇၵလႃးတဵတ်ႉၶႃႈ မိူင်းဘင်ႇၵလႃးတဵတ်ႉၶႃႈ ပၢႆႈၵႂႃႇမီးတင်းၼမ်တင်းလၢႆၼႆႉၶႃႈၼေႃႈ။ မိူင်းဘင်ႇၵလႃးတဵတ်ႉၼႆႉၼေႃႈ လႆႈႁူမ်ႈမိုဝ်းၵၼ်တင်း UN ၶႃႈ UNHCR ၼႆႉၼေႃႈ တီႈ UNHCR ၸိုဝ်ႈတဵမ်ၶွင် สำนักงานข้าหลวงใหญ่ผู้ลี้ภัยแห่งสหประชาชาติ ၼႆႉၼေႃႈ ဢေႃႈ ၸိုဝ်ႈတဵမ်တဵမ်ၶွင်မၼ်းၶႃႈ ၸိုဝ်ႈၽႃႇသႃႇဢင်းၵိတ်ႉၵေႃႈ UNHCR ၼႆၶႃႈၼေႃႈ တီႈပီႈၼွင်ႉတႆးၵေႃႈႁွင်ႉၵၼ်ဝႃႈ UN ၼၼ်ႉၶႃႈ လႆႈလၢတ်ႈဝႃႈ ၵူၼ်းပၢႆႈၽေး ၶဝ်ႈမႃးမိူင်းဘင်ႇၵလႃးတဵတ်ႉ မီးယူႇ 270,000 ယဝ်ႉၼႆၶႃႈၼေႃႈ။ ၵူၼ်းပၢႆႈၽေးၶႃႈ ပီႈၼွင်ႉၵလႃးၶဝ်ၶႃႈ တီႈမိူင်းရၶႅင်ႇ ပၢႆႈၵႂႃႇယူႇတီႈမိူင်းဘင်ႇၵလႃးတဵတ်ႉၼႆၶႃႈၼေႃႈ မီးယူႇ 270,000 ၼႆၶႃႈၼေႃႈ။ ၼမ်တႄႉတႄႉၶႃႈ ၼမ်တႄႉၼမ်ဝႃႈၼႆၶႃႈၼေႃႈ။ မိူင်းဘင်ႇၵလႃးတဵတ်ႉ ႁဵတ်းပၼ်ဝတ်းၵူၼ်းပၢႆႈၽေးယဝ်ႉၼႆၶႃႈၼေႃႈ။ တေလႆႈႁဵတ်းပၼ်ဝတ်းၵူၼ်းပၢႆႈၽေးၶႃႈ။ ပေႃးဢမ်ႇႁဵတ်းပၼ်ၼႆၵေႃႈ တေယူႇယၢပ်ႇၵိၼ်ယၢပ်ႇၶႃႈ။ ပေႃးပိူၼ်ႈ ၸဝ်ႈၼႃႈတီႈ ပိူၼ်ႈႁူပ်ႉပိူၼ်ႈထၢမ်ၼေႃႈ သူပဵၼ်ၽႂ် လုၵ်ႉတီႈလႂ်မႃး ႁဵတ်းၼႆၶႃႈၼေႃႈ။ ၵေႃႈၼၼ်ႉၶႃႈ မိူၼ်ၸိူင်ႉႁဝ်းၶႃႈ ၵူၼ်းပၢႆႈၽေးၼႆႉ ပိူၼ်ႈၼႆႉႁဵတ်းပၼ်ၶႃႈၼေႃႈ မိူၼ်ၸိူင်ႉဝႃႈ လုၵ်ႈဝၢၼ်ႈ ၵူၼ်းႁွင်ႉ ၵူၼ်းပၢႆႈၽေးသူင်ၶရၢမ်းၼႆႉၶႃႈၼေႃႈ။ ဢေႃႈ သူင်ၶရၢမ်းၼႂ်းဝၢၼ်ႈၼႂ်းမိူင်းၶႃႈၼေႃႈ ၸိူင်ႉဝႃႈ လုၵ်ႉမိူင်းၼိုင်ႈယဝ်ႉ ပၢႆႈၵႂႃႇမိူင်းၼိုင်ႈၼႆႉၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉတႆးႁဝ်းၶႃႈၼႆႉတႄႉ တေဢမ်ႇပေႃးၶႂ်ႈမီးၼႆႉၶႃႈၼေႃႈ။ ပၢႆႈၵႂႃႇႁင်းလႂ်ၶႃႈ ပီႈၼွင်ႉတႆးႁဝ်းၶႃႈ ပၢႆႈမႃးမိူင်းထႆးၶႃႈ ပၢႆႈမႃးမိူင်းထႆး ထႆးဢမ်ႇႁဵတ်းပၼ်ၶႃႈ ဝတ်းၵူၼ်းပၢႆႈၽေး။ မၼ်းမိူၼ်ဝၢၼ်ႈ မၼ်းမိူၼ်တၢင်ႇဝၢၼ်ႈတၢင်ႇမိူင်းၶႃႈၼႃႇ။ မိူင်းထႆးၼႆႉ ဢမ်ႇႁဵတ်းပၼ်ၶႃႈ ဢမ်ႇႁဵတ်းပၼ်ဝတ်းၵူၼ်းပၢႆႈၽေးၶႃႈ။ တႄႉႁဵတ်းပၼ်ဝတ်းထၢင်ႇလႃႇၼႆႉ မႃးယူႇႁိုင် ႁဵတ်းပၼ်ဝတ်း 10 ပီၼႆၶႃႈၼေႃႈ။ ဢေႃႈ ၼၼ်ႉၶႃႈ ဝတ်း 10 ပီ။ တႄႉပိူဝ်ႈၵႂႃႇတၢင်ႇဝၢၼ်ႈတၢင်ႇမိူင်းၼႆၶႃႈၼေႃႈ ပိူၼ်ႈႁဵတ်းပၼ်ဝတ်းၵူၼ်းပၢႆႈၽေးၼႆၶႃႈၼေႃႈ။ ဢေႃႈ ၼိုင်ႈဝၢၼ်ႈၼိုင်ႈမိူင်းၵေႃႈ ပဵၼ်ၼိုင်ႈမဵဝ်းၶႃႈ မၼ်းမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ပေႃးထိုင်မႃးၼႆၶႃႈၼေႃႈ လိူၼ်ၵၼ်ယႃးယူၼ်းၼႆႉၶႃႈ လိူၼ်ၼႃႈ လိူၼ်ထီႉ 9 ၼႆၶႃႈၼေႃႈ လိူၼ်ထီႉ 9 လိူၼ်ဢင်းၵိတ်ႉ လိူၼ်ထီႉ 9 2019 ၼႆၶႃႈၼေႃႈ ဝၼ်းထီႉ 10 ထိုင် 12 ၼႆၶႃႈၼေႃႈ ဝၼ်းထီႉ 10 ထိုင် 12 ၵၼ်ယႃးယူၼ်းၼႆႉၶႃႈ လိူၼ်ၼႃႈၼႆႉၶႃႈ ဢဝ်လိူၼ်ၼႆႉ လိူၼ်သိင်ႁႃၶူမ်း လိူၼ်ထီႉ 8 ၶႃႈၼေႃႈ လိူၼ်ဢင်းၵိတ်ႉ လိူၼ်ၼႃႈ လိူၼ်ထီႉ 9 ၼႆႉၶႃႈၼေႃႈ တေမီးပၸုမ်း ဢႃႇသီႇယၼ်ႇ တီႈၵုင်းထဵပ်ႈၼႆႉၶႃႈၼေႃႈ တေမီးပၸုမ်းဢႃႇသီႇယၼ်ႇၵေႃႈ ၼႂ်း 10 မိူင်းၼႆႉၶႃႈ ၼႂ်း 10 မိူင်း တီႈႁူမ်ႈၵၼ်ဝႆႉၼႆႉၶႃႈၼေႃႈ တေမီးမၢၼ်ႈ မီးထႆး မီးလၢဝ်း ၵမ်ႇပူးၶျႃး ဝႅတ်ႉၼၢမ်း ၾီႇလိပ်ႉပိၼ်း သိင်ႇၵပူဝ်း လႄႈၵေႃႈ ၼမ်ႁႃႉ တႃႇ 10 မိူင်းႁႃႉ တေမႃးဢုပ်ႇဢူဝ်းၵၼ်ၼႆႉၼႃႇ ပၸုမ်းၵၼ်တီႈၵုင်းထဵပ်ႈၼႆႉၶႃႈၼေႃႈ။ ၵေႃႈမႆႈ ပီႈၼွင်ႉၵလႃးၶဝ်ၼႆႉၶႃႈ ပီႈၼွင်ႉၵလႃးၶဝ်ၼႆႉ တေမႃးၶဝ်ႈႁူမ်ႈၸွမ်းၼႆႉၶႃႈၼေႃႈ တေမႃးၶဝ်ႈႁူမ်ႈၸွမ်းၼႂ်းပၸုမ်းဢႃႇသီႇယၼ်ႇၼႆႉၶႃႈၼေႃႈ တေမႃးၶဝ်ႈႁူမ်ႈၸွမ်း လၢတ်ႈၼႄလွင်ႈတၢင်း တီႈပဵၼ်မႃး တီႈပူၼ်ႉမႃးၼႆႉၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ် ယူႇၵိၼ်ၸိူင်ႉႁိုဝ် ႁႅင်းလႆႈပၢႆႈပၢႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉၼေႃႈ တေမႃးလၢတ်ႈၼႄတီႈၼႂ်းပၸုမ်းဢႃႇသီႇယၼ်ႇၼႆႉၶႃႈၼေႃႈ။ ဢေႃႈ တေဝႃႈၸိူင်ႉႁိုဝ်လၢႆလၢႆၼႆႉတႄႉ ၵေႃႈပႂ်ႉထွမ်ႇတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေမႃးလၢတ်ႈၵၼ်ၼႆႉဝႆႉၶႃႈ။